သႃႇ သူတေၵႂႃႇလႂ်လႃႇၼၢင်း။ ၵမ်းလႄႈ ပႃးၵမ်းလႄႈ ႁဝ်းတေမႃးလႄႇသူၼႆႉ။ ဢလူဝ်း သူၼႆႉၵေႃႈ ၵႂႃႇလႂ်ၵေႃႈ ပေႃးလႆႈႁိပ်ႈႁိပ်ႈၼႅၼ်ႈၼႅၼ်ႈ ၵႂႃႇသေ ပေႃးဢမ်ႇပႆ ႁဝ်းတေမႃးလႄႇၵမ်းၵေႃႈ ပေႃးဢမ်ႇတၼ်းလႆႈဢႃႈၼႆႉ။ ႁဝ်းဝႃႈသူဝႃႈ သူၵႆႉၶၢင်ႉဝႃႈ ၼွၼ်းပေႃးလပ်းၼႆ ဢမ်ႇၸႂ်ႈႁႃႉ။ ပေႃးသူၼွၼ်းပေႃးလပ်းၼႆ ႁဝ်းဢဝ်ဢၼ် ဢႃႁၢၼ်သိူမ်တူဝ်မႃးၼႄသူ ယဝ်ႉၵေႃႈ ႁဝ်းတေမႃးႁႂ်ႈသူၵိၼ်တူၺ်းၸၢမ်း။ ပေႃးဝႃႈသူၵႆႉၶၢင်ႉဝႃႈ ၼွၼ်းၵေႃႈဢမ်ႇလပ်း ၵၢင်ၶိုၼ်းၵေႃႈ တိုၼ်ႇၶိုၼ်ႈမႃး တီ 1 တီ 2 ဝႃႈၸိူင်ႉၼႆၵေႃႈ ၵႆႉတိုၼ်ႇမႃးၼႃႇၼႆ သူဝႃႈၸိူင်ႉၼၼ် ႁင်းႁဝ်းဢႃႈ ႁဝ်းၵေႃႈတေဢဝ်ဢၼ်ၼႆႉမႃးပၼ်သူၵိၼ်ၼႆ ဢိူဝ်ႈၼႆႉ။ ပေႃးသူၵိၼ်ဢၼ်ၼႆႉၵႂႃႇယဝ်ႉၼႆ သူတေလႆႈၼွၼ်းလပ်းလီ သူၶႂ်ႈႁူႉၵေႃႈ။ ဢေႃႈ ဢိူဝ်ႈ ဢိူဝ်ႈ ၸူမ်းၼႃႇ။ ဢေႃႈ ၵႂႃႇႁဵတ်းၵၢၼ်ဢေႃႈ သူၶႂ်ႈႁူႉၵေႃႈ။ သႅင်ယိင်းၼႆႉၵေႃႈ ပေႃးသူမႃးၵေႃႈ သူမႃး တဵမ်ၸဝ်ႉတဵမ်ၸဵဝ်းဢိတ်းလူး မေႃႈသူမႃးလၢမ်းဢႃႈလူး ပေႃးမႃးလႄႇႁဝ်းၵေႃႈ မႃးၸဝ်ႉဢိတ်း။ ၽႂ်တီႈၼွၼ်းဢမ်ႇပေႃးလပ်း ၵႆႉတိုၼ်ႇၵၢင်ၶိုၼ်း ႁဵတ်းၸိူင်ႉၼႆၶႃႈၼေႃႈ ၵိၼ်ပၼ်တူဝ်ၼႆႉၶႃႈ။ ဢေႃႈၶႃႈ ၶႃႈယိင်းၵေႃႈ ပဵၼ်မႄႈၵႃႉၶၢႆၶွင်ဢွၼ်ႊလၢႆႊၶႃႈ။ ၶၢႆဝႆႉၶူဝ်းၶွင်ၶုၼ်မေႃသိတ်ႉထဝီးၶႃႈၼေႃႈ ပဵၼ်ၶူင်းၵၢၼ်သၵ်ႉသႅတ်ႉမေႃးၶႃႈ။ ဢၼ်ၼႆႉၵေႃႈ တေမီး ဢႃႁၢၼ်သိူမ်လၢႆလၢႆတူဝ် တီႈတေလုမ်းလႃးပၼ်ပၢႆးယူႇလီႁဝ်းလႄႈ တီႈႁဵတ်းႁႂ်ႈၽိဝ်ၼႃႈၽိဝ်တႃၶၢဝ်သႂ်ၼႆၶႃႈၼေႃႈ။ ၽႂ်တီႈၶႂ်ႈသိုဝ်ႉၵိၼ်သိုဝ်ႉၸႂ်ႉၼႆၵေႃႈ တွင်ႈထၢမ်ၶဝ်ႈမႃးလႆႈၶႃႈ။ ၽႂ်တီႈၶႂ်ႈႁဵတ်းၵၢၼ်ဢွၼ်ႊလၢႆႊ ၶႂ်ႈပဵၼ်မႄႈၵႃႉဢွၼ်ႊလၢႆႊၼႆၵေႃႈ ပိုတ်ႇႁပ်ႉတူဝ်တႅၼ်းဝႆႉ ၵူႈတီႈၵူႈတၢင်းၶႃႈ။ ယိၼ်းလီႁပ်ႉတွၼ်ႈပီႈၼွင်ႉၶဝ် ၵူႈတီႈၵူႈတၢင်း ၵူႈဝၢၼ်ႈၵူႈဝဵင်းၶႃႈၼေႃႈ။ မႂ်ႇသုင်ၶႃႈ။